မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းၶဝ်တင်းသဵင်ႈ။ မိူဝ်ႈၼႆႉ လိူၼ်ၸဵင်လွင်ႈ 3 ၶမ်ႈ ပီတႆး 2113 ၼီႈ ပီၶရိတ်ႉ 2018 လိူၼ်တီႇသႅမ်ႇပႃႇ ဝၼ်းထီႉ 25 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၼႂ်းဝၼ်းလဵဝ်ၵူၺ်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး SSPP/SSA တီႉၺွပ်းပေႃႈမႄႈၵူၼ်းမိူင်းသီႇၵေႃႉ ဢိၵ်ႇပႃးတင်းၶၢဝ်ႇ ၸဝ်ႈၵေႃးလိင်ႇ ၸႄႈဝဵင်းမၢႆ 25 SSPP/SSA လၢတ်ႈပေႃႈမႄႈၵူၼ်းမိူင်းတႆးဝႃႈ ၽႂ်လႆႈၸွႆႈထႅမ်သိုၵ်းၶူဝ်းလၢႆးၵေႃႈ သိမ်းၶူဝ်းသိမ်းလဵင်း ၵႂႃႇယူႇမိူင်းတႆးပွတ်းၸၢၼ်းသဵင်ႈသဵင်ႈၼႆသေ တေမႃးလူဢၢၼ်ႇၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ တပ်ႉသိုၵ်းၸိုင်ႈတႆး SSPP/SSA ႁႅင်းသိုၵ်းတင်းၼမ် ပႃးၵွင်ႈၵၢင်ႇၸေးမိုဝ်းသေယဝ်ႉ ၵႂႃႇတီႉၺွပ်းဢဝ်တူဝ် ပေႃႈမႄႈၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင် သီႇၵေႃႉ တီႈဝၢၼ်ႈသႅၼ်ပၢႆး ဢိူင်ႇသႅၼ်ပၢႆး ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 22 လိူၼ်တီႇသႅမ်ႇပႃႇ ပီ 2018 ယၢမ်းၵၢင်ၶမ်ႈ 21 မူင်းပၢႆ ႁူဝ်သိုၵ်းလူင်ၸၢႆးၵွၼ်း ဢွၼ်ႁူဝ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး SSPP/SSA တင်းၼမ်သေယဝ်ႉ ၵႂႃႇတီႉၺွပ်းဢဝ်တူဝ် လုင်းၸိင်ႇၼႃႉ လုင်းလႃႉၽူင်း ၸၢႆးသၢင်ဢူး လႄႈ ၸၢႆးႁၢၼ်လိၼ်းသေ ဢဝ်တူဝ်ၸိူဝ်းၶဝ်သီႇၵေႃႉ ၵႂႃႇၵုမ်းၶင်ဝႆႉတီႈတပ်ႉသိုၵ်းၸိုင်ႈတႆး SSPP/SSA တီႈၼိုင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ယူႇတီႈတပ်ႉသိုၵ်းၸိုင်ႈတႆး SSPP/SSA ဢဝ်တၢင်းၽိတ်းသင်သေယဝ်ႉ တီႉၺွပ်းဢဝ်တူဝ်ၸိူဝ်းၶဝ်သီႇၵေႃႉ ၵႂႃႇၵုမ်းၶင်ဝႆႉၼႆၼၼ်ႉ ဢမ်ႇပႆႇလႆႈႁူႉၸွမ်း။ ထႅင်ႈလွင်ႈၼိုင်ႈၵေႃႈ တပ်ႉသိုၵ်းၸိုင်ႈတႆး SSPP/SSA ၸွင်ႇပႃႉပွႆႇပၼ်တူဝ်ၸိူဝ်းၶဝ်သီႇၵေႃႉ ပွၵ်ႈၶိုၼ်းတၢင်းႁိူၼ်းယေးၼၼ်ႉၵေႃႈ ပႆႇလႆႈႁူႉၸွမ်းသင်။ ၼႂ်းလိူၼ်တီႇသႅမ်ႇပႃႇ ပီ 2018 ၼႆႉၵူၺ်းၼင်ႇၵဝ်ႇ ယူႇတီႈတပ်ႉသိုၵ်းၸိုင်ႈတႆး SSPP/SSA တီႉၺွပ်းၽူႈယႂ်ႇၵူၼ်းလူင်ဝၢၼ်ႈ လႄႈ လုၵ်ႈဝၢၼ်ႈ လူၺ်ႈဢမ်ႇမီးလွင်ႈတၢင်းသင် ၼႂ်းပိုၼ်ႉတီႈၸႄႈဝဵင်းသီႇပေႃႉသေ ႁဵတ်းႁႂ်ႈၽူႈယႂ်ႇၵူၼ်းလူင်ဝၢၼ်ႈ ၽွမ်ႉလႆႈၸႂ်ၵၼ် တေၵိုတ်းလိုဝ်ႈၵၼ် ၼႂ်းဝၢၼ်ႈၼႂ်းသူၼ်ၽႂ်မၼ်းယူႇၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆ။ ၸဝ်ႈၵေႃးလိင်ႇ ဢၼ်ပဵၼ်ၽူႈၵွၼ်းၸႄႈဝဵင်းမၢႆ 25 ယူႇၽၢႆႇတႂ်ႈၵုမ်းၵမ် SSPP/SSA ႁွင်ႉပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈသေယဝ်ႉ ႁဵတ်းပၢင်ၵုမ်ၵၼ် တီႈဝၢၼ်ႈတူၼ်ႈၵႅင်း ဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇသေ မီးၽူႈၶိုၼ်ႈႁွတ်ႈ တင်းၼမ်တင်းလၢႆ ဝႃႈၼႆ။ ပၢင်ၵုမ်ၼႆႉ ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 20 လိူၼ်တီႇသႅမ်ႇပႃႇ ပီ 2018 သေ ၸဝ်ႈၵေႃးလိင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လၢတ်ႈၵႂႃႇတီႈၼႂ်းပၢင်ၵုမ်ၼၼ်ႉဝႃႈ ၵူၼ်းမိူင်းၼႂ်းပိုၼ်ႉတီႈ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼႆႉ ၽူႈလႂ်ၽႂ် ၵမ်ႉၸွႆႈထႅမ်သိုၵ်းၶူဝ်းလၢႆးၵေႃႈ သိမ်းၶူဝ်းသိမ်းလဵင်း ထွၼ်သဝ်ႁိူၼ်းသူသေ ဢွၼ်ဢဝ်လုၵ်ႈလၢင်းၼၢင်းမေးသူ ၶၢႆႉပၢႆႈၵႂႃႇႁဵတ်းႁိူၼ်းယူႇသဝ်း တၢင်းၸိုင်ႈတႆးပွတ်းၸၢၼ်းၼၼ်ႉ သဵင်ႈသဵင်ႈ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 13 လိူၼ်တီႇသႅမ်ႇပႃႇ ပီ 2018 ၼႆႉၵေႃႈ ၸဝ်ႈသႅင်လႄႈ ၸဝ်ႈၵေႃးလိင်ႇ SSPP/SSA ႁွင်ႉပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ႁဵတ်းပၢင်ၵုမ် တီႈၵျွင်းဝၢၼ်ႈၸေႈၶၢၼ် ဢိူင်ႇၸေႈၶၢၼ် ၸႄႈဝဵင်းသီႇပေႃႉသေ လၢတ်ႈဝႃႈ ပေႃးသိုၵ်းၶူဝ်းလၢႆး တူင်ႉၼိုင်ၵႂႃႇ ၸွမ်းဝၢၼ်ႈၸွမ်းဢိူင်ႇလႄႈ ၵူၼ်းဝၢၼ်ႈဢမ်ႇပွင်ၶဝ်ႈၸူး SSPP/SSA ၼႆၸိုင် တၵ်းတေမီးတၢမ်ႇၼၵ်းၼႃ ထိုင်တၢႆလႆႈၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ် တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။